မဵတ်ႉတႃႇသုတ်ႈ ပိတၵၢတ်ႈထႆး သပပ်ႉလူင် ပပ်ႉထီႉ 22 ၼႃႈလိၵ်ႈ 288 လႄႈ ၶေႃႈထီႉ 284။ မိူဝ်ႈၽွင်းယၢမ်းဢၼ် ပုတ်ႉထၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈမူႇဝၢၼ်ႈ ၸၢဝ်းၶိူဝ်းၵေႃးလိယႃႉ ၸိုဝ်ႈႁွင်ႉဝႃႈ ႁရိထဝသၼ်ႇၼ။ ၽွင်းယၢမ်းၼင်ႇၼၼ် ၽိၵ်ႉၶုၸဝ်ႈရႁၢၼ်းၶဝ် လႆႈဢွၵ်ႇၵျႃႉၵႂႃႇတုင်းသွမ်း ယၢမ်းၵၢင်ၼႂ်ၸဝ်ႉၼၼ်ႉယဝ်ႉ။ ၵွပ်ႈဝႃႈ ယၢမ်းၼၼ်ႉ တိုၵ်ႉၸဝ်ႉယူႇလႄႈ ၶဝ်ၸဝ်ႈၸင်ႇလႆႈၶဝ်ႈၵိုတ်းဝႄႉ ဢွင်ႈတီႈယူႇသဝ်း ဢၼ်ပဵၼ်ၸဝ်ႈတေႇရထီႇ တၢင်ႇသႃႇသၼႃႇၶဝ်သေ လႆႈတူင်ႉတၵ်ႉတွင်ႈထၢမ် လွင်ႈယူႇလီၵိၼ်ဝၢၼ်ၵၼ်ယဝ်ႉ လီငၢမ်း။ ယၢမ်းၼၼ်ႉ ၸဝ်ႈတေႇရထီႇ တၢင်ႇသႃႇသၼႃႇၶဝ်ၸဝ်ႈ ၸင်ႇလႆႈတွင်ႈထၢမ်ထိုင် ၸဝ်ႈရႁၢၼ်းၶဝ်ၼင်ႇၼႆ။ ၸဝ်ႈရႁၢၼ်းၶဝ်ဢိူၺ်း၊ ၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉဝႃႈ လွင်ႈၽႄႈတိုၼ်းၸႂ်မဵတ်ႉတႃႇၼၼ်ႉ ႁႂ်ႈဝႄႈပႅတ်ႈ ၼိဝႃႇရၼႁႃႈပိူင်သေယဝ်ႉ လီငၢမ်း ၸင်ႇမီးၸႂ်ၽႄႈတိုၼ်းၸႂ်မဵတ်ႉတႃႇ ၵႂႃႇတၢင်းထီႉၼိုင်ႈယူႇ၊ တၢင်းထီႉသွင်၊ တၢင်းထီႉသၢမ်၊ တၢင်းထီႉသီႇယူႇၸိူင်ႉၼၼ် ႁူမ်ႈပႃးတင်း ၼႃႈတၢင်းၼိူဝ် ၼႃႈတၢင်းတႂ်ႈ တၢင်းၶၢင်ႈ ၼႃႈတၢင်းဢွၵ်ႇ ၼႃႈတၢင်းတူၵ်း ၼႃႈတၢင်းၸၢၼ်း ၼႃႈတၢင်းႁွင်ႇ ၸွတ်ႇၵႂႃႇ ၵူႈလူၵ်ႈၵမ်ႇၽႃႇလေႃးၵႃႉ ၸွတ်ႇတူဝ်ႈထိုင်ၵႂႃႇ သတ်ႉတဝႃႇတင်းလၢႆ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ ဢၼ်ဢမ်ႇမီးတီႈသုတ်းတီႈသဵင်ႈလႆႈ ၸိူင်ႉၼင်ႇၼႆ။ ၶဝ်မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢၼ်တဵမ်ထူၼ်ႈ ဢၼ်ပဵၼ်ယႂ်ႇ ဢမ်ႇမီးသင်တႅၵ်ႈၼိူင်းလႆႈ။ ၶဝ်မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢၼ်ၵၢင်းယၢၼ်ၽေးၶဵၼ် ဢၼ်ၵၢင်းယၢၼ်လွင်ႈတဵၵ်းတဵင်ၶဵၼ်ၸႂ် ၸိူင်ႉၼႆယူႇၼၼ်ႉ။ ဢၼ်ဝႃႈမႃးၸိူဝ်းၼႆႉ ၽြႃးၵေႃးတမၸဝ်ႈ သွၼ်ၸိူင်ႉၼႆ ၸွင်ႇၸႂ်ႈ။ ႁဝ်းၵေႃႈ သွၼ်ၸိူင်ႉၼႆမိူၼ်ၵၼ်။ ၵွပ်ႈၼႆ သမ်ႉမၼ်းမီးၽွၼ်းလီ ပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ၵွပ်ႈဝႃႈ ႁဝ်းၵေႃႈ ဢႅပ်ႇသွၼ်မိူၼ်ၵၼ်ယူႇ ၸွင်ႇပိူင်ႈၵၼ်ၼေႃႈ ၼႆယဝ်ႉ။ ဝၢႆးၼၼ်ႉ ၸဝ်ႈရႁၢၼ်းၶဝ်ၸဝ်ႈၵေႃႈ ဢမ်ႇပၢၵ်ႇပႅတ်ႈလႄႈ ပႆႇႁပ်ႉၶၢမ်ႇ ၶဝ်ၸဝ်ႈၸင်ႇလႆႈၵဵပ်းတွင်းဢဝ်သေ မိူဝ်းတွင်ႈထၢမ်ထိုင် ပုတ်ႉထၽြႃးပဵၼ်ၸဝ်ႈႁဝ်း ဝႃႈၼင်ႇၼႆၼၼ်ႉယဝ်ႉ။ ဝၢႆးၼၼ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇႁေႃးဝႃႈ ၸဝ်ႈရႁၢၼ်းၶဝ်တင်းလၢႆ၊ မိူဝ်ႈဢၼ်ၸဝ်ႈတေႇရထီႇၶဝ် ထၢမ်ၸိူင်ႉၼႆမႃး သူၸဝ်ႈၵေႃႈ ၶိုၼ်းထၢမ်ၸိူင်ႉၼႆၵႂႃႇဝႃႈ မိူဝ်ႈမီးၸႂ်မဵတ်ႉတႃႇ ၸေႇတေႃးဝိမုတ်ႉတိ လႆႈၽႄႈတိုၼ်းယဝ်ႉ တေလႆႈၽွၼ်းလီသင်ၼေႃႈ ၼႆယူႇ ၼႆၼၼ်ႉ။ ၸဝ်ႈရႁၢၼ်းၶဝ်တင်းလၢႆ၊ ပေႃးသူၸဝ်ႈထၢမ်ၸိူင်ႉၼႆၸိုင် ၸဝ်ႈတေႇရထီႇၶဝ် တိုၼ်းတေႁႃၶေႃႈတွပ်ႇ ဢမ်ႇလႆႈၼၼ်ႉယဝ်ႉ။ တိုၼ်းပႅၵ်ႇပိူင်ႈၵၼ်တင်းႁဝ်း။ မီးႁဝ်းၸဝ်ႈလႄႈ ၸဝ်ႈၽူႈယၢမ်ႈလႆႈထွမ်ႇႁဝ်းၸဝ်ႈႁေႃး လၢတ်ႈၽႄၼႄပၼ်ၼၼ်ႉၵူၺ်း ဢၼ်တေတွပ်ႇၼႄၽွၼ်းလီလႆႈ လွင်ႈလႆႈၽႄတိုၼ်းၸႂ်မဵတ်ႉတႃႇ ၸေႇတေႃးဝိမုတ်ႉတိ၊ လွင်ႈလႆႈၽႄတိုၼ်းၸႂ်ၵရုၼႃႇ ၸေႇတေႃးဝိမုတ်ႉတိ၊ လွင်ႈလႆႈၽႄတိုၼ်းၸႂ်မုတိတႃႇ ၸေႇတေႃးဝိမုတ်ႉတိ၊ လွင်ႈလႆႈၽႄတိုၼ်းၸႂ်ဢုပဵၵ်ႉၶႃႇ ၸေႇတေႃးဝိမုတ်ႉတိၼၼ်ႉ။ ၸဝ်ႈရႁၢၼ်းၶဝ်တင်းလၢႆ၊ မဵတ်ႉတႃႇၸေႇတေႃးဝိမုတ်ႉတိ ဢၼ်ၽႄတိုၼ်းယူႇၼၼ်ႉ မီးၽွၼ်းလီၸိူင်ႉႁိုဝ်ၼႆ။ ၸဝ်ႈရႁၢၼ်းၶဝ်တင်းလၢႆ၊ ၽူႈယူႇသဝ်းၼႂ်းထမ်းတြႃးဝိၼႄးၼႆႉ ၶဝ်လႆႈၽႄတိုၼ်း သတိသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်းၸႂ်မႅတ်ႉတႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼိရေႃးထသေ တတေပွႆႇၽႃႈဝၢင်းပႅတ်ႈ ထမ်ႇမဝိသယသမ်ႇၽေႃးၸဵၼ်ႇ ဝီႇရိယသမ်ႇၽေႃးၸဵၼ်ႇ ပီႇတိသမ်ႇၽေႃးၸဵၼ်ႇ ပသထိသမ်ႇၽေႃးၸဵၼ်ႇ သမႃႇထိသမ်ႇၽေႃးၸဵၼ်ႇ ဢုပဵၵ်ႉၶႃႇသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်းမႅတ်ႉတႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼိရေႃးထသေ တတေပွႆႇၽႃႈဝၢင်းပႅတ်ႈ။ ၸဝ်ႈရႁၢၼ်းၶဝ်တင်းလၢႆ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉ ဢမ်ႇၸႂ်ႈဢၼ်ႁၢင်ႈႁၢႆႉၸႃႉၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီ ဢမ်ႇၸႂ်ႈဢၼ်ႁၢင်ႈလီၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီလႄႈ ဢၼ်ႁၢင်ႈႁၢႆႉၸႃႉ ႁႂ်ႈပဵၼ်ႁၢင်ႈႁၢႆႉၸႃႉတင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီ ႁႂ်ႈပဵၼ်လွင်ႈႁၢင်ႈလီတင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ ဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီသွင်ဢၼ်ၼႆႉ ၽႄဢွၵ်ႇဝႆႉသေ မီးသတိႁူႉတူဝ်တူဝ်ႈတၼ်း ပွႆႇဝၢင်းပႅတ်ႈၼႂ်းသွင်ဢၼ်ၼႆႉၵေႃႈလႆႈယူႇ။ ဢမ်ႇၼၼ် သူတေၶဝ်ႈထိုင် သုၽဝိမုၵ်ႉၵယူႇ။ ၸဝ်ႈရႁၢၼ်းၶဝ်တင်းလၢႆ ၽႂ်ၽူႈလႂ်ၽႄတိုၼ်းမႅတ်ႉတႃႇ ၸေႇတေႃးဝိမုတ်ႉတိယူႇတႃႇသေႇ မီးသုၽဝိမုၵ်ႉၵပဵၼ်ၽွၼ်းလီၼၼ်ႉယဝ်ႉ။ ယွၼ်ႉပိူဝ်ႈဝႃႈ ၸဝ်ႈရႁၢၼ်းၼၼ်ႉ ၺၢၼ်ႇပိင်ႇၺႃႇ ယင်းပႆႇတဵမ်ထူၼ်ႈပဵင်းပေႃး တႃႇတေၶဝ်ႈထိုင်ဝိမုတ်ႉတိ ၼႂ်းထမ်းဝိၼႄးၼႆႉ။ ယွၼ်ႉပိူဝ်ႈဝႃႈ ၺၢၼ်ႇပိင်ႇၺႃႇသူၸဝ်ႈၼၼ်ႉ ယင်းတိုၵ်ႉပဵၼ်လေႃးၵီႇယယူႇ။ တွၼ်ႈၵရုၼႃႇ။ ၸဝ်ႈရႁၢၼ်းၶဝ်တင်းလၢႆ ၵရုၼႃႇ ၸေႇတေႃးဝိမုတ်ႉတိ ဢၼ်ၽႄတိုၼ်းယူႇၼၼ်ႉ မီးၽွၼ်းလီၸိူင်ႉႁိုဝ်ၼႆ ၸဝ်ႈရႁၢၼ်းၽူႈယူႇသဝ်းၼႂ်းထမ်းတြႃးဝိၼႄးၼႆႉ မိူဝ်ႈလႆႈၽႄတိုၼ်း သတိသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်းၵရုၼႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼိရေႃးထသေ တတေပွႆႇၽႃႈဝၢင်းပႅတ်ႈ ထမ်ႇမဝိၸယသမ်ႇၽေႃးၸဵၼ်ႇ ဝီႇရိယသမ်ႇၽေႃးၸဵၼ်ႇ ပီႇတိသမ်ႇၽေႃးၸဵၼ်ႇ ပသထိသမ်ႇၽေႃးၸဵၼ်ႇ သမႃႇထိသမ်ႇၽေႃးၸဵၼ်ႇ ဢုပဵၵ်ႉၶႃႇသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်းၵရုၼႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼိရေႃးထသေ တတေပွႆႇၽႃႈဝၢင်းပႅတ်ႈ။ ၸဝ်ႈရႁၢၼ်းၶဝ်တင်းလၢႆ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉ ဢမ်ႇၸႂ်ႈဢၼ်ႁၢင်ႈႁၢႆႉၸႃႉၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီ ဢမ်ႇၸႂ်ႈဢၼ်ႁၢင်ႈလီၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီ ႁႂ်ႈပဵၼ်လွင်ႈႁၢင်ႈႁၢႆႉၸႃႉ တင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီလႄႈ ဢၼ်ႁၢင်ႈႁၢႆႉၸႃႉ ႁႂ်ႈပဵၼ်လွင်ႈႁၢင်ႈလီ တင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ ဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီသွင်ဢၼ်ၼႆႉ ၽႄဢွၵ်ႇဝႆႉသေ မီးသတိႁူႉတူဝ်တူဝ်ႈတၼ်းမၼ်း ပွႆႇၽႃႈဝၢင်းၼႂ်းသွင်ဢၼ်ၼႆႉၵေႃႈလႆႈယူႇ။ ထႅင်ႈၶေႃႈၼိုင်ႈ မိူဝ်ႈသူၶၢမ်ႈပူၼ်ႉ ရူႇပသၺ်ႇၺႃႇသေ ပတိၶသၺ်ႇၺႃႇၵေႃႈမွတ်ႇႁၢႆ။ ၵွပ်ႈ ဢိမ်ႇသႂ်ႇဝႆႉၼႂ်းၸႂ် ဢိမ်ႇၸိုမ်းငမ်းယဵၼ်ဝႆႉၼႂ်းၸႂ် ဢၼ်ပဵၼ် ၼႃႇရတသၺ်ႇၺႃႇ လႄႈ ၶူၼ်ႉႁၼ်ဝႃႈ ဢႃႇၵႃႇသ ဢမ်ႇမီးတီႈသုတ်းသဵင်ႈ ၸိုၼ်ႈၸၢင်ႇ ၶဝ်ႈထိုင်ၼႂ်း ဢႃႇၵႃႇသႃႇၼၼ်ႇၸႃႇယတၼၼၼ်ႉယူႇ။ ၸဝ်ႈရႁၢၼ်းၶဝ်တင်းလၢႆ ႁဝ်းၸဝ်ႈႁေႃးဝႃႈ ၵရုၼႃႇၸေႇတေႃးဝိမုတ်ႉတိၼႆႉ မီးဢႃႇၵႃႇသႃႇၼၼ်ႇၸႃႇယတၼ ပဵၼ်ၽွၼ်းလီမၼ်းယဝ်ႉ။ ယွၼ်ႉပိူဝ်ႈဝႃႈ ၸဝ်ႈရႁၢၼ်းၼၼ်ႉ ၺၢၼ်ႇပိင်ႇၺႃႇ ယင်းပႆႇတဵမ်ထူၼ်ႈပဵင်းပေႃး တႃႇတေၶဝ်ႈထိုင်ဝိမုတ်ႉတိ ၼႂ်းထမ်းဝိၼႄးၼႆႉ ၵွပ်ႈဝႃႈ ၺၢၼ်ႇပိင်ႇၺႃႇသူၸဝ်ႈၼၼ်ႉ ယင်းတိုၵ်ႉပဵၼ်လေႃးၵီႇယႃႉယူႇ။ တွၼ်ႈမုတိတႃႇ။ ၸဝ်ႈရႁၢၼ်းၶဝ်တင်းလၢႆ မုတိတႃႇၸေႇတေႃးဝိမုတ်ႉတိ ဢၼ်ၽႄႈတိုၼ်းယူႇၼၼ်ႉ မီးၽွၼ်းလီၸိူင်ႉႁိုဝ်ၼႆ ၸဝ်ႈရႁၢၼ်း ၽူႈယူႇသဝ်းၼႂ်းထမ်းတြႃးဝိၼႄးၼႆႉ လႆႈၽႄႈတိုၼ်း သတိသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်းမုတိတႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼိရေႃးထသေ တႃႇတေပွႆႇၽႃႇဝၢင်းပႅတ်ႈ ထမ်ႇမဝိၸယသမ်ႇၽေႃးၸဵၼ်ႇ ဝီႇရိယသမ်ႇၽေႃးၸဵၼ်ႇ ပီႇတိသမ်ႇၽေႃးၸဵၼ်ႇ ပသထိသမ်ႇၽေႃးၸဵၼ်ႇ သမႃႇထိသမ်ႇၽေႃးၸဵၼ်ႇ ဢုပဵၵ်ႉၶႃႇသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်းမုတိတႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼိရေႃးထသေ တႃႇတေပွႆႇၽႃႇဝၢင်းပႅတ်ႈ။ ၸဝ်ႈရႁၢၼ်းၶဝ်တင်းလၢႆ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉ ဢမ်ႇၸႂ်ႈဢၼ်ႁၢင်ႈႁၢႆႉၸႃႉၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီ ဢမ်ႇၸႂ်ႈဢၼ်ႁၢင်ႈလီၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီလႄႈ ဢၼ်ႁၢင်ႈႁၢႆႉၸႃႉ ႁႂ်ႈပဵၼ်လွင်ႈႁၢင်ႈႁၢႆႉၸႃႉ တင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီ ႁႂ်ႈပဵၼ်ဢၼ်ႁၢင်ႈလီ တင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ ဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီ သွင်ဢၼ်ၼႆႉ ၽႄဢွၵ်ႇဝႆႉသေ မီးသတိႁူႉတူဝ်တူဝ်ႈတၼ်းမၼ်း ပွႆႇဝၢင်းၼႂ်းသွင်ဢၼ်ၼႆႉၵေႃႈလႆႈယူႇ။ ထႅင်ႈၶေႃႈၼိုင်ႈ မိူဝ်ႈသူၶၢမ်ႈပူၼ်ႉ ဢႃႇၵႃႇသႃႇၼၼ်ႇၸႃႇယတၼယဝ်ႉသေ ၶူၼ်ႉၶႂ်ႈႁၼ်မႃး ၶူၼ်ႉၶႂ်ႈႁၼ်ဝႃႈ ဝိၺႃႇၼ ဢမ်ႇမီးတီႈသုတ်းသဵင်ႈလႆႈ ၸိုင် သူၸဝ်ႈၸင်ႇၶဝ်ႈထိုင် ဝိၺႃႇၼၼ်ႇၸႃႇယတၼယူႇ။ ၸဝ်ႈရႁၢၼ်းၶဝ်တင်းလၢႆ ႁဝ်းၸဝ်ႈႁေႃးဝႃႈ မုတိတႃႇၸေႇတေႃးဝိမုတ်ႉတိၼႆႉ မီးဝိၺႃႇၼၼ်ႇၸႃႇယတၼ ပဵၼ်ၽွၼ်းလီမၼ်းယဝ်ႉ။ ယွၼ်ႉပိူဝ်ႈဝႃႈ ၸဝ်ႈရႁၢၼ်းၼၼ်ႉ ၺၢၼ်ႇပိင်ႇၺႃႇ ယင်းပႆႇတဵမ်ထူၼ်ႈပဵင်းပေႃး တႃႇတေၶဝ်ႈထိုင် ဝိမုတ်ႉတိ ၼႂ်းထမ်းဝိၼႄးၼႆႉ။ ယွၼ်ႉၵွပ်ႈဝႃႈ ၺၢၼ်ႇပိင်ႇၺႃႇသူၸဝ်ႈၼၼ်ႉ ယင်းတိုၵ်ႉပဵၼ်လေႃးၵီႇယႃႉယူႇ။ တွၼ်ႈဢုပဵၵ်ႉၶႃႇ။ ၸဝ်ႈရႁၢၼ်းၶဝ်တင်းလၢႆ ဢုပဵၵ်ႉၶႃႇၸေႇတေႃးဝိမုတ်ႉတိ ဢၼ်သူၸဝ်ႈလႆႈၽႄႈတိုၼ်းယူႇၼၼ်ႉ မီးၽွၼ်းလီၸိူင်ႉႁိုဝ်ၼႆ ၸဝ်ႈရႁၢၼ်း ၸဝ်ႈၽူႈဢၼ်ယူႇသဝ်းၼႂ်းထမ်းတြႃးဝိၼႄးၼႆႉ လႆႈၽႄႈတိုၼ်း သတိသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်း ဢုပဵၵ်ႉၶႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼိရေႃးထသေ တႃႇတေပွႆႇၽႃႇဝၢင်းပႅတ်ႈ ထမ်ႇမဝိၸယသမ်ႇၽေႃးၸဵၼ်ႇ ဝီႇရိယသမ်ႇၽေႃးၸဵၼ်ႇ ပီႇတိသမ်ႇၽေႃးၸဵၼ်ႇ ပသထိသမ်ႇၽေႃးၸဵၼ်ႇ သမႃႇထိသမ်ႇၽေႃးၸဵၼ်ႇ ဢုပဵၵ်ႉၶႃႇသမ်ႇၽေႃးၸဵၼ်ႇ ဢၼ်ႁူမ်ႈပႃးတင်း ဢုပဵၵ်ႉၶႃႇ ဢၼ်ပိုင်ႈဢိင်ဝိဝေႇၵ ဢၼ်ပိုင်ႈဢိင်ဝိရႃႇၵ ဢၼ်ပိုင်ႈဢိင်ၼီႉရေႃးထႃႉသေ တႃႇတေပွႆႇၽႃႈဝၢင်းပႅတ်ႈ။ ၸဝ်ႈရႁၢၼ်းၶဝ်တင်းလၢႆ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉ ဢမ်ႇၸႂ်ႈဢၼ်ႁၢင်ႈႁၢႆႉၸႃႉၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီ ဢမ်ႇၸႂ်ႈဢၼ်ႁၢင်ႈလီၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈလီလႄႈ ဢၼ်ႁၢင်ႈႁၢႆႉၸႃႉ ႁႂ်ႈပဵၼ်လွင်ႈႁၢင်ႈႁၢႆႉၸႃႉ တင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ မဵဝ်းဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီ ႁႂ်ႈပဵၼ်ဢၼ်ႁၢင်ႈလီ တင်းသွင်ဢၼ်ၵေႃႈလႆႈ။ သင်သူဢၢၼ်းတူၺ်းႁၼ်ဝႃႈ ဢၼ်ႁၢင်ႈႁၢႆႉၸႃႉလႄႈ ဢၼ်ႁၢင်ႈလီသွင်ဢၼ်ၼႆႉ ၽႄဢွၵ်ႇဝႆႉသေ မီးသတိႁူႉတူဝ်တူဝ်ႈတၼ်းမၼ်း ပွႆႇဝၢင်းၼႂ်းသွင်ဢၼ်ၼႆႉၵေႃႈလႆႈယူႇ။ ထႅင်ႈၶေႃႈၼိုင်ႈ မိူဝ်ႈသူၶၢမ်ႈပူၼ်ႉ ဝိၺႃႇၼၼ်ႇၸႃႇယတၼယဝ်ႉသေ ၶူၼ်ႉၶႆႈႁၼ်ဝႃႈ ဢီႈသင်ဢိတ်းၼိုင်ႈၵူၺ်းၵေႃႈ ဢမ်ႇမီးသေယဝ်ႉ ၸိုင် ၸင်ႇၶဝ်ႈထိုင် ဢႃႇၵိၼ်ႇၸၺ်ႇၺႃႇယတၼယူႇ။ ၸဝ်ႈရႁၢၼ်းၶဝ်တင်းလၢႆ ႁဝ်းၸဝ်ႈၸင်ႇႁေႃးဝႃႈ ဢုပဵၵ်ႉၶႃႇၸေႇတေႃးဝိမုတ်ႉတိၼႆႉ မီးဢႃႇၵိၼ်ႇၸၺ်ႇၺႃႇယတၼ ပဵၼ်ၽွၼ်းလီမၼ်းယဝ်ႉ။ ယွၼ်ႉပိူဝ်ႈဝႃႈ ၸဝ်ႈရႁၢၼ်းၼၼ်ႉ ၺၢၼ်ႇပိင်ႇၺႃႇ ယင်းပႆႇတဵမ်ထူၼ်ႈပဵင်းပေႃး တႃႇတေၶဝ်ႈထိုင်ဝိမုတ်ႉတိ ၼႂ်းထမ်းဝိၼႄးၼႆႉ။ ယွၼ်ႉပိူဝ်ႈဝႃႈ ၺၢၼ်ႇပိင်ႇၺႃႇ ယင်းတိုၵ်ႉပဵၼ်လေႃးၵီႇယယူႇ။ တွၼ်ႈမဵတ်ႉတႃႇသုတ်ႈ သုတ်းယဝ်ႉ။